မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 26 လိူၼ်ထူၼ်ႈ 9 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းသဝ်ၼႆႉၼေႃႈ၊ ၶၢဝ်းယၢမ်း 10 မူင်း 15 ၼႃးထီးၶႃႈ။ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၾူၼ်တူၵ်း ၼမ်ႉၼွင်းၼမ်ႉထူမ်ႈၼႆႉၼေႃႈ လၢႆလၢႆပိုၼ်ႉတီႈ ၼႂ်းမိူင်းၸိုင်ႈတႆးပွတ်းဢွၵ်ႇ။ ႁူဝ်ၶေႃႈၶၢဝ်ႇထီႉသွင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၶဝ်ႈတီႉၺွပ်း ၵူၼ်းၵႃႉၶၢႆယႃႈမဝ်းၵမ် ၼႂ်းၸႄႈဝဵင်းလၢင်းၶိူဝ်း။ ႁူဝ်ၶေႃႈၶၢဝ်ႇထီႉသၢမ် ၽူႈမီးၼမ်ႉၸႂ် ၸွႆႈထႅမ်ၶူဝ်းၶွင်ၵိၼ်ယႅမ်ႉ လႄႈ ၶိူင်ႈၵမ်ႉၵႅမ် တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဝႃႈၼႆ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သွင်ပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၾူၼ်တူၵ်းၼမ်ႉၼွင်းၼမ်ႉထူမ်ႈ လၢႆလၢႆပိုၼ်ႉတီႈ တီႈမိူင်းတႆးပွတ်းဢွၵ်ႇ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 2020 ၶႃႈ၊ လိူၼ် 10 မႂ်ႇ 8 ၶမ်ႈ ပီတႆး 2114 ၼီႈ ၾူၼ်တူၵ်း ႁႃႇယႂ်ႇႁႃႇလူင် တီႈမိူင်းတႆးပွတ်းဢွၵ်ႇ လၢႆလၢႆပိုၼ်ႉတီႈလႄႈ ႁဵတ်းႁႂ်ႈၼမ်ႉထူမ်ႈ ႁူၺ်ႈ ၼမ်ႉႁူၺ်ႈၼမ်ႉလွႆ ပႃးၸဵမ် ၵုမ်ႇဢုင် ဢွင်ႈတီႈၶုတ်းၶမ်း ၼွင်းထူမ်ႈ ႁိူၼ်းၵူၼ်းဝၢၼ်ႈ တီႈတႃႈၶီႈလဵၵ်း မိူင်းသၢတ်ႇ လႄႈ ဝၢၼ်ႈၼႃးႁၢႆးလူင် ဝဵင်းတႃႈလိူဝ်ႇ ၼႆယဝ်ႉ။ ယွၼ်ႉၾူၼ်တူၵ်း ႁႃႇယႂ်ႇႁႃႇလူင် ယၢမ်းတၢင်းၶမ်ႈသေ ႁဵတ်းႁႂ်ႈႁူၺ်ႈၼမ်ႉ ၼမ်ႉလွႆ လႆလႆလူင်းမႃးလႄႈ ၼမ်ႉထူမ်ႈ ႁိူၼ်းၵူၼ်းမိူင်း မွၵ်ႈ 30 ပၢႆ တီႈပွၵ်ႉ မႄႈသွမ်ႇႁွင်ႇၼႆႉၼေႃႈ လႄႈ ပွၵ်ႉ မႄႈသွမ်ႇၸၢၼ်း ၸႄႈဝဵင်းမိူင်းသၢတ်ႇ ၽူႈမီးပုၼ်ႈၽွၼ်းၶဝ် လႆႈၸွႆႈထႅမ်ၵူၼ်းမိူင်း ၶၢႆႉပၢႆႈ ၵႂႃႇဢွင်ႈတီႈလွတ်ႈၽေးယဝ်ႉလႄႈ ဢမ်ႇမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းသင် ဝႃႈၼႆ။ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇ ယွၼ်ႉၾူၼ်တူၵ်းႁႃႇယႂ်ႇ တီႈဝဵင်းတႃႈၶီႈလဵၵ်းလႄႈ ၼမ်ႉၼွင်းၼမ်ႉထူမ်ႈ သူၼ်ႁႆႈၼႃးၵူၼ်းဝၢၼ်ႈ မႄႈပႃႈၵေႃ ဢိူင်ႇမိူင်းၵူဝ်း ၸႄႈဝဵင်းတႃႈၶီႈလဵၵ်း ၼႆယဝ်ႉ။ ၸွမ်းၼင်ႇၵူၼ်းဝၢၼ်ႈတႃႈၶီႈလဵၵ်း တၢင်ႇၵဵပ်းႁၢင်ႈဝႆႉၼၼ်ႉ လႆႈႁၼ်ၼမ်ႉထူမ်ႈၼႃးၵူၼ်းမိူင်း တႃႇတေလႆႈႁၼ် ပၢႆတူၼ်ႈၶဝ်ႈလႄႈ ၼမ်ႉယိင်ႈၶိုၼ်ႈဝႆႉသေ လၼ်ႇဢဝ်ပႃးလိၼ်ၸွမ်းၶၢင်ႈၶူဝ် ဢၼ်မီးႁိမ်းဝၢၼ်ႈၼၼ်ႉလႄႈ ၼမ်ႉၸင်ႇလႆၶဝ်ႈၼႂ်းၼႃးၵူၼ်းမိူင်း ၼႆယဝ်ႉ။ တီႈဢိူင်ႇမိူင်းၽူင်း ၸႄႈဝဵင်းတႃႈၶီႈလဵၵ်းၵေႃႈ ယွၼ်ႉၾူၼ်တူၵ်းလႄႈ ၼမ်ႉထူမ်ႈ ၼႃးၵူၼ်းမိူင်း မွၵ်ႈ 90 ဢေႇၵႃႉ ၼႆယဝ်ႉ ဝႃႈၼႆ။ ၼွၵ်ႈလိူဝ်ၼၼ်ႉၼႃႇ တီႈဝၢၼ်ႈၼႃးႁၢႆးလူင် ဝဵင်းတႃႈလိူဝ်ႇ ၸႄႈဝဵင်းတႃႈၶီႈလဵၵ်း ဢၼ်ယူႇႁိမ်းဢွင်ႈတီႈၶုတ်းၶမ်းၼၼ်ႉၵေႃႈ ယွၼ်ႉၾူၼ်တူၵ်း မိူဝ်ႈဝႃးၼႆႉသေ ႁဵတ်းႁႂ်ႈၼမ်ႉၼွင်း လိၼ်ၵူမ်ႇ လိၼ်ငႂ်ႈ မႃးထူမ်ႈသႂ်ႇႁိူၼ်းၵူၼ်းဝၢၼ်ႈ လႄႈ ၶူဝ်ၶၢမ်ႈၼမ်ႉ ပႃးၵႂႃႇၸွမ်းၼမ်ႉၼွင်း ၼႆယဝ်ႉ။ တီႈတႃႈလိူဝ်ႇတႄႉ ၾူၼ်တူၵ်း ၸဵမ်မိူဝ်ႈဝၼ်းထီႉ 23 လိူၼ်ထူၼ်ႈ 9 2020 လိူၼ် 10 မႂ်ႇ 7 ၶမ်ႈ ပီတႆး 2114 ၼီႈ ယၢမ်းၵၢင်ၶိုၼ်းပုၼ်ႉသေ ထိုင်မႃးဝၼ်းထီႉ 24 လိူၼ်ထူၼ်ႈ 9 2020 လိူၼ် 10 မႂ်ႇ 8 ၶမ်ႈ ပီတႆး 2114 ၼီႈ ႁၢဝ်ႈယၢမ်းမွၵ်ႈၵၢင်ၼႂ် 8 မူင်းၼၼ်ႉၼႃႇ ယွၼ်ႉၼမ်ႉၼွင်းလႆႁႅင်းၼႃႇလႄႈ ၶူဝ်ၶၢမ်ႈၼမ်ႉၸင်ႇလႆပႃးၵႂႃႇၸွမ်း ၼႆယဝ်ႉ။ ႁိမ်းဝၢၼ်ႈၼႃးႁၢႆးလူင်ၼႆႉ ယွၼ်ႉမီးဢွင်ႈတီႈၶုတ်းၶမ်းလႄႈ ပေႃးဝႃႈၾူၼ်တူၵ်းမႃး ပီလႂ်ၵေႃႈ ၼမ်ႉၵႆႉထူမ်ႈၼႂ်းဝၢၼ်ႈၼႂ်းၼႃး။ ပေႃးၼမ်ႉယွမ်းလူင်းၵႂႃႇယဝ်ႉၵေႃႈ လိၼ်ငႂ်ႈလိၼ်ၵူမ်ႇ ဢၼ်ၶုတ်းၶမ်းၼၼ်ႉၼႃႇ ၶမ်ၵိုတ်းဝႆႉ ၸွမ်းသဵၼ်ႈတၢင်း ၸွမ်းၼႂ်းၼႃးလႄႈ ႁဵတ်းႁႂ်ႈတုမ်ႉတိူဝ်ႉတေႃႇသၢႆၼမ်ႉဢၼ်သႅၼ်သႂ် သူၼ်ႁႆႈၼႃးၵူၼ်းမိူင်းတင်းၼမ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၾူၼ်တူၵ်းၼႆႉၼေႃႈ ၼမ်ႉထူမ်ႈ တႃႇလၢႆဢွင်ႈတီႈၼႆႉၼေႃႈ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႆႈထူပ်းၽေးသၽႃႇဝၼႆႉၼေႃႈ ၼမ်ႉထူမ်ႈ လၢႆလၢႆဢွင်ႈတီႈ လၢႆလၢႆၸႄႈဝဵင်းမိူၼ်ၵၼ်ၼႆႉၼေႃႈ ပီၼႆႉၵူၺ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းပီ 2020 ၼႆႉ ၾူၼ်တူၵ်းၶႃႈယႂ်ႇႁႃႇလူင်ၼႆႉၼေႃႈ ႁဵတ်းႁႂ်ႈၼမ်ႉထူမ်ႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇထၢတ်ႇဢမ်ႇဝၢႆးၼႆၵေႃႈ ဝႃႈလႆႈမိူၼ်ၵၼ်ၶႃႈ။ ၵွပ်ႈၼၼ် ၼႂ်းပီၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႆႈထူပ်းၽေးသၽႃႇဝၼမ်ႉထူမ်ႈၵၼ်ၼမ်တႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈၶူဝ်တီႈဢၼ်ၶၢမ်ႈၵႂႃႇၶၢမ်ႈမႃးၼၼ်ႉၵေႃႈ လႆႈၵႂႃႇၸွမ်းၼမ်ႉၼႆႉၼေႃႈ။ ဢေႃႈၶႃႈ တေပဵၼ်ဝႆႉယူႇၸိူင်ႉၼႆတႃႇသေႇၼႆႉၼေႃႈ ပေႃးဝႃႈ ၾူၼ်တူၵ်းၶႃႈယႂ်ႇႁႃႇလူင်ၼႆႉၼေႃႈ ၼမ်ႉၼွင်းမႃးၼႆႉၵေႃႈ ၶူဝ်ၼႆႉၵေႃႈ ၸၢင်ႈလႆလူႉလႅဝ်ၵႂႃႇၼႆႉၼေႃႈ။ ဢၼ်ၼႆႉၵေႃႈ တႄႇမိူဝ်ႈပၢၼ်ၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉၵေႃႈ တိုၵ်ႉမီး တိုၵ်ႉပဵၼ်ဝႆႉၸိူင်ႉၼၼ်ယူႇၼႆႉၼေႃႈ။ ၵွပ်ႈဝႃႈ ၶူဝ်ၼၼ်ႉ မၼ်းဢမ်ႇၸႂ်ႈၶူဝ်တီႈဢၼ်မၼ်းၵႅၼ်ႇၶႅင်ၼႆႉၼေႃႈ ဢမ်ႇၸႂ်ႈဝႃႈၶူဝ်တီႈဢၼ်မၼ်းတေ ဢေႃႈၶႃႈ ႁဝ်းၶႃႈတေႁၼ်ဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်းမိူင်းႁူမ်ႈတုမ်ၼႆႉၼေႃႈ ၶူဝ်ၵမ်ႈပႃႈၼမ်ၼႆႉၵေႃႈ တေပဵၼ်ၶူဝ်မႆႉၼႆႉၼေႃႈ။ ပေႃးၶၢဝ်းၾူၼ်တူၵ်း ၼမ်ႉၼွင်းႁႃႇယႂ်ႇၼႆႉၵေႃႈ တေဢမ်ႇပေႉႁႅင်းၼမ်ႉလႆႈၼေႃႈ ၼမ်ႉၸၢင်ႈဢဝ်ၵႂႃႇပႃးၸွမ်း ပဵၼ်ဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ထိုင်မႃးတူၺ်းႁူဝ်ၶေႃႈၶၢဝ်ႇထီႉသွင် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၶဝ်တိပ်း ၶဝ်တီႉၺွပ်းၵူၼ်းၵႃႉၶၢႆယႃႈမဝ်းၵမ် ၼႂ်းၸႄႈဝဵင်းလၢင်းၶိူဝ်း။ ၸွမ်းၼင်ႇပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးဝႆႉဝႃႈ သၢၼ်ၶတ်းယႃႈမဝ်းၵမ်ၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၶဝ်ႈတီႉၺွပ်းၵူၼ်းၵႃႉၶၢႆယႃႈမဝ်းၵမ် ၼႂ်းၸႄႈဝဵင်းလၢင်းၶိူဝ်း ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 9 2020 ၶႃႈ လိူၼ် 10 မႂ်ႇ 9 ၶမ်ႈ ပီတႆးၵေႃႈ 2114 ၼီႈ ၶၢဝ်းယၢမ်းဝၢႆးဝၼ်း 3 မူင်း 20 မိၼိတ်ႉၼၼ်ႉ ၸွမ်းၼင်ႇလႆႈႁပ်ႉလွင်ႈပွင်ႇလႅင်း တီႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လီငၢမ်းယဝ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၶဝ်ႈၵူတ်ႇထတ်း ၸွမ်းသူၼ်ႁႆႈၼႃး ႁိမ်းဝၢၼ်ႈၼမ်ႉဢုၼ်ႇ ဢိူင်ႇဝၢၼ်ႈတႃႇ ၼႂ်းၸႄႈဝဵင်းလၢင်းၶိူဝ်းသေ ၵူတ်ႇထတ်းတီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ်ၼိုင်ႈၵေႃႉ သိမ်းလႆႈပႃး ယႃႈမႃႉမိၵ်ႈတပဵဝ်ႇဝၢႆႇ 55 မဵတ်ႉ ငိုၼ်းမၢၼ်ႈသမ်ႉ 25,500 ပျႃး လႄႈ ၽူင်းၼိုင်ႈလုၵ်ႈၼႆယဝ်ႉ။ ၵူၼ်းၵႃႉၶၢႆယႃႈမဝ်းၵမ် ဢၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တီႉၺွပ်းလႆႈၼႆႉ ၸိုဝ်ႈႁွင်ႉ ၸၢႆးဢုတ်ႉ တီႈယူႇပွၵ်ႉပၢင်ႁုင်း ဝဵင်းလၢင်းၶိူဝ်းသေ ၸွမ်းၼင်ႇပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၼၼ်ႉ တေမူၼ်ႉမႄးတူဝ်ၸႂ် ဢၵျၢင်ႉတၢင်းယၢမ်ႈမၼ်းၸၢႆးၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 9 2020 ဝၼ်းလိူၼ် 9 မူၼ်း ပီတႆး 2114 ၼီႈၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၶဝ်ႈၵူတ်ႇထတ်း ၸွမ်းသူၼ်ႁႆႈၼႃး ႁိမ်းဝၢၼ်ႈၼမ်ႉဢုၼ်ႇ ဢိူင်ႇဝၢၼ်ႈတႃႇ ၼႂ်းၸႄႈဝဵင်းလၢင်းၶိူဝ်း ၸႄႈတွၼ်ႈလၢင်းၶိူဝ်း တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ်ၼိုင်ႈၵေႃႉ လႄႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ထႅင်ႈႁူၵ်းၵေႃႉ ႁူမ်ႈတင်းမူတ်းပဵၼ်ၸဵတ်းၵေႃႉ သိမ်းလႆႈပႃး ယႃႈမႃႉမိၵ်ႈတပဵဝ်ႇဝၢႆႇ 218 မဵတ်ႉ ဢိၵ်ႇၶိူင်ႈသူႇသမ်းၵိၼ်ယႃႈမဝ်းၵမ် တင်းၼမ်မိူၼ်ၵၼ် ဝႃႈၼႆ။ သင်ဝႃႈ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းၼႃႈတီႈ တပ်ႉသိုၵ်းၸိုင်ႈတႆး RCSS ၵုမ်းၵမ်ဝႆႉၼၼ်ႉ ၶႂ်ႈလႆႈတၢင်းၸွႆႈထႅမ် သေလွင်ႈလွင်ႈ ဢမ်ႇၼၼ် ၶႂ်ႈႁူမ်ႈမိုဝ်းၽဵဝ်ႈမွႆႈယႃႈမဝ်းၵမ် ပေႃးၼႆၸိုင် ၵပ်းသိုပ်ႇလႆႈတီႈ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS ၼႂ်းပိုၼ်ႉတီႈၽႂ်မၼ်းလႆႈယူႇ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA တေၶတ်းၸႂ်ၸွႆႈထႅမ်ပၼ် ၸွမ်းၼင်ႇပွင်ပဵၼ်လႆႈယူႇယဝ်ႉ ဝႃႈၼႆ။ ဢေႃႈၶႃႈ သိုပ်ႇတေလႆႈပႂ်ႉတူၺ်း ႁူဝ်ထႅင်ႈႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ၽူႈမီးၼမ်ႉၸႂ် ၸေႇတၼႃႇၸွႆႈထႅမ် ၶူဝ်းၶွင်ၵိၼ်ယမ်ႉလႄႈ ၶိူင်ႈၵမ်ႉၵႅမ် တီႈတပ်ႉသိုၵ်းၸိုင်ႈတႆး RCSS SSA ၼင်ႇႁိုဝ်တေပဵၼ်တီႈမၢႆတွင်း ၼႂ်းဝၼ်းၵိူတ်ႇၼႆသေ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် သိုဝ်ႉၶူဝ်းၶွင်ၵိၼ်ယမ်ႉ ၸွႆႈထႅမ်တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 2020 လိူၼ် 10 မႂ်ႇ 8 ၶမ်ႈ ပီတႆး 2114 ၼႆႉ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ၸၢႆးတိၼ်ႇၸေႃးမိၼ်ႉ ၼၢင်းတၢၼ်း တၢၼ်း တေ ဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း သိုဝ်ႉၶွင်ၵိၼ်ယမ်ႉ လႄႈ ၶိူင်ႈၵမ်ႉၵႅမ် ၸွႆႈထႅမ်ပၼ်တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA ၼင်ႇႁိုဝ်ပေႃးတေပဵၼ်တီႈမၢႆတွင်း ဝၼ်းၵိူတ်ႇ ၸၢႆးတိၼ်ႇၸေႃးမိၼ်ႉ ဢႃႇယုတဵမ် 43 ပီ ၼႆၼၼ်ႉ ဝႃႈၼႆ။ ၶူဝ်းၶွင်ၵိၼ်ယမ်ႉ လႄႈ ၶိူင်ႈၵမ်ႉၵႅမ် ဢၼ်ၸၢႆးတိၼ်ႇၸေႃးမိၼ်ႉ ၼၢင်းတၢၼ်း တၢၼ်းထေး ၸွႆႈထႅမ်ပၼ်တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ပွၵ်ႈၵမ်းၼႆႉ တေမီးမိူၼ်ၼင်ႇ သွၵ်းတိၼ် 730 ၵူႈ၊ ၶဝ်ႈသၢၼ် 30 ထူင်၊ ၼမ်ႉမၼ်း 15 ပုင်း၊ ထူဝ်ႇလိူင် 15 ထူင်၊ မၢၵ်ႇၽိတ်ႉႁႅင်ႈ 15 ၸွႆႉ၊ ၼမ်ႉပႃၽွင် 100 ထူင်၊ ၽွင်သၵ်ႉၶူဝ်း 125 ၵီႇလူဝ်ႇၵရမ်ႇ၊ ၽွင်ၼိူဝ်ႉၵႆႇ ၼိုင်ႈၽႃႇ လႄႈ ထူဝ်ႇၼဝ်ႈ ၼမ်ႉၽိတ်ႉၽွင် ပႃႇလႃႉ ပႃႇလၵ်ႉၶျွင်ႇ ႁူမ်ႈတင်းမူတ်း တူၵ်းမႅၼ်ႈသၢင်ႈငိုၼ်းမၢၼ်ႈယူႇ 6,350,000 ပျႃး ၼႆယဝ်ႉ။ ၶူဝ်းၶွင်ၸွႆႈထႅမ်တင်းမူတ်းၼႆႉ ယူႇတီႈၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် လႆႈမွပ်ႈဢၢပ်ႈပၼ်တီႈၸဝ်ႈႁၢၼ် ၼၢင်းၸၢမ်ၽွင်း ၽူႈၵွၼ်းလုမ်းၶပ်ႉသၢၼ် လူင်ပွင်ၸိုင်ႈဝဵင်းတူၼ်ႈတီးသေ ယူႇတီႈၸဝ်ႈႁၢၼ် ၼၢင်းၸၢမ်ၽွင်းၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် လႄႈ ယူႇတီႈလုမ်းၶပ်ႉသၢၼ် လူင်ပွင်ၸိုင်ႈဝဵင်းတူၼ်ႈတီးသေ လႆႈမွပ်ႈဢၢပ်ႈပၼ် ၽိုၼ်မႂ်ယွင်ႈယေႃးပၼ်တီႈၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈပဵၼ်တီႈမၢႆတွင်းၵိုၵ်းပိုၼ်းၵႂႃႇ ယွၼ်ႉဝႃႈ ၸၢႆးတိၼ်ႇၸေႃးမိၼ်ႉ ၼၢင်းတၢၼ်း တၢၼ်းထေးၼႆႉ လႆႈၸွႆႈထႅမ်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီၼႆႉၼေႃႈ တွၼ်ႈတႃႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးၶႃႈ တီႈဢၼ်ပၵ်းသဝ်းယူႇဝႆႉ တီႈဝဵင်းတႃႈၶီႈလဵၵ်းၼႆႉၼေႃႈ။ သွင်ၵေႃႉၽူဝ်မေး လႆႈၸွႆႈထႅမ် ၶူဝ်းၶွင်ၵိၼ်ယမ်ႉၼေႃႈ တီႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၵေႃႈႁူမ်ႈသၢင်ႈငိုၼ်းတင်းမူတ်းၵေႃႈ 6,350,000 ပျႃးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သၢင်ႈငိုၼ်းမၢၼ်ႈၼႆႉၼေႃႈ ၵေႃႈၼမ်တႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တပ်ႉသိုၵ်း ပေႃႈမႄႈၵူၼ်းမိူင်းၼႆႉၼေႃႈ ၵေႃႈၸွႆႈထႅမ်ပေႃႈမႄႈၵူၼ်းမိူင်း မႃးယူႇတႃႇသေႇၼႆႉၼေႃႈ။ ပေႃႈမႄႈၵူၼ်းမိူင်းၼႆႉၵေႃႈလႆႈၶိုၼ်းၸွႆႈထႅမ် ဢမ်ႇဝႃႈတေပဵၼ်ၶူဝ်းၶွင်ၵိၼ်ယမ်ႉ ငိုၼ်းတွင်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇၵမ်းၵူၺ်းၼႆႉၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။